မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 17 လိူၼ်ထူၼ်ႈ 6 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆႉၼေႃႈ လဵဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းၽၢႆႇငမ်းယဵၼ်သိုၵ်းမၢၼ်ႈ NSPNC လႄႈတင်း သိုၵ်းတႆးပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉၶႃႈ လႆႈမီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈငမ်းယဵၼ် လႄႈတင်း လူၺ်ႈသဵၼ်ႈတၢင်း NCA ဝႃႈၼႆၶႃႈဢေႃႈ။ လဵဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 12 လိူၼ်ထူၼ်ႈ 6 2026 ၼၼ်ႉၼႆၶႃႈ။ ၵေႃႇမတီႇၵပ်းသၢၼ်လွင်ႈငမ်းယဵၼ် ႁူမ်ႈၸိူဝ်ႉၸၢတ်ႈ လႄႈ လွင်ႈငမ်းယဵၼ် NSPNC တင်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၶဝ်ၼႆၶႃႈ လႆႈမီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းလူင်ၼေႇပျီႇတေႃႇ လႆႈႁူႉၸွမ်းၼင်ႇၼႆၼႆၶႃႈဢေႃႈ။ ၽၢႆႇၸုမ်း NSPNC ၶွင်ႇသီႇသိုၵ်းမၢၼ်ႈၶဝ်တႄႉၵေႃႈ တေမီးၸွမ်သိုၵ်းလူင်ယႃႇပေႉ ဢွၼ်ႁူဝ်လႄႈ ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆး SSPP ၶဝ်သမ်ႉ တေမီးၵႅမ်ႁူဝ်ပဝ်ႈသွင် ၸဝ်ႈၶုၼ်သႅင် လႄႈ ၽူႈၶဝ်ႈၶေႃႇမတီႇငဝ်ႈငုၼ်း ၸဝ်ႈၼေႃႇလဵၵ်း ၸဝ်ႈၸွမ်မၢဝ်း လႄႈတင်း ၽူႈၶဝ်ႈၸုမ်းၸၢႆးပိူင်ၾႃႉ လႄႈတင်း ၸၢႆးလဝ်ၶမ်းမိူင်း ၸိူဝ်းၼႆႉဝႃႈၼႆၶႃႈ။ ႁူဝ်ပဝ်ႈၸုမ်း NSPNC ၼၼ်ႉ ၸွမ်သိုၵ်းလူင်ယႃႇပေႉ လၢတ်ႈဝႃႈ မၼ်းၸဝ်ႈလႆႈၽိတ်ႈမွၵ်ႇပၢင်ႁူပ်ႉထူပ်းဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈ လၢႆးပိုတ်ႇပၢင်ႇ သဵင်ႈၵႃႈ မီးၽႅၼ်ၵၢၼ်တႃႇတေႁဵတ်းသၢင်ႈ ယၢင်ႈၸူး ၶၵ်ႉၵၢၼ်လွင်ႈငမ်းယဵၼ် မိူၼ်ၼင်ႇ NCA ၽတ်ႉယူႇဝႃႈၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ လူဝ်ႇလႆႈတမ်းဝၢင်းလွၵ်းပိူင် တႃႇပႂ်ႉတူၺ်းလႄႈ ႁႄႉၵင်ႈ လွင်ႈၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆး ၵျႃးၽႅၼ်ႉလႄႈ ႁႂ်ႈလႆႈႁူမ်ႈမိုဝ်းၵၼ် ႁဵတ်းသၢင်ႈၵၢၼ်ငၢၼ်း ဢၼ်တိုၵ်ႉႁဵတ်းသၢင်ႈယူႇၼၼ်ႉလႄႈ ၵဵဝ်ႇၵပ်းလွင်ႈၵၢၼ်ငမ်းယဵၼ် မိူဝ်းၼႃႈၼၼ်ႉ ၶႂ်ႈႁႂ်ႈ SSPP သိုပ်ႇႁဵတ်းသၢင်ႈဢုပ်ႇဢူဝ်းၵၼ်ၵႂႃႇထႅင်ႈ ၼင်ႇၸႅင်ႈသႅင်လႅင်းလႅင်းဝႃႈၼႆၶႃႈ။ ၵႅမ်ႁူဝ်ပဝ်ႈသွင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၸဝ်ႈၶုၼ်သႅင် လၢတ်ႈဝႃႈ လွင်ႈငမ်းယဵၼ်ၼႆႉ ႁဝ်းၶႃႈလူဝ်ႇတႄႉတႄႉ ပၼ်ႁႃၵၢၼ်မိူင်းၼႆႉ ႁႂ်ႈဢဝ်လၢႆးတၢင်းၵၢၼ်မိူင်းသေလႄႈ ၵႄႈလိတ်ႈၵႂႃႇ။ ႁဝ်းၶႃႈတိုၼ်းတုၵ်းယွၼ်းမႃးတႃႇသေႇ ယဝ်ႉၵေႃႈ ၼင်ႇႁိုဝ်လွင်ႈၼႆႉတေၸၢင်ႈပဵၼ်လႆႈၼၼ်ႉ တၵ်းတေလႆႈၶတ်းၸႂ်သေလႄႈ ဢုပ်ႇဢူဝ်းၵၼ်ၵႂႃႇ တေဢဝ်ဢၼ်ပဵၼ်ပူၼ်ႉမႃးၸိူဝ်းၼၼ်ႉ ႁဵတ်းပဵၼ်တွၼ်ႈသွၼ်သေလႄႈ လီၵေႃႇသၢင်ႈ လွင်ႈယုမ်ႇယမ်ၵၼ်ၵႂႃႇဝႃႈၼႆၶႃႈ။ ၽၢႆႇတၢင်း SSPP လႆႈဢုပ်ႇဢူဝ်း မိူၼ်ၼင်ႇလွင်ႈတႃႇတေပဵၼ်မႃး မိူင်းႁူမ်ႈတုမ်ၸႅတ်ႈၸၢင်ႇ ဢၼ်မီးလွင်ႈၽဵင်ႇပဵင်းသုၼ်ႇလႆႈတႅပ်းတတ်းႁင်းၶေႃ တီႇမူဝ်ႇၶရေႇၸီႇ လႄႈ ၾႅတ်ႇတရႄႇ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉလွင်ႈယုမ်ႇယမ်ၵၼ်ၼၼ်ႉ လီလႆႈဢဝ်ဢၼ်ပဵၼ်မႃးၸိူဝ်းၼၼ်ႉ ပဵၼ်တွၼ်ႈသွၼ်ၵႂႃႇ ၼင်ႇႁိုဝ်တေဢမ်ႇပဵၼ်မႃးထႅင်ႈၼၼ်ႉၵေႃႈ တေလႆႈသႂ်ႇၸႂ်ဝႆႉၼမ်ႉၼၵ်းၵႂႃႇ လွင်ႈၽဵဝ်ႈမူၺ်ႉၸုမ်းလႅၼ်ငိုၼ်းၼိူဝ်ဢွၼ်ႇလၢႆး ၵျႃးၽႅၼ်ႉ လႄႈ လွင်ႈႁူမ်ႈမိုဝ်းၵၼ် ၽဵဝ်ႈမူၺ်ႉယႃႈမဝ်းၵမ်ၸိူဝ်းၼႆႉၼႆၶႃႈ။ တၢင်းၽၢႆႇ NSPNC လႄႈတင်း SSPP လႆႈဢုပ်ႇဢူဝ်းၵၼ်ၵႂႃႇပႃး လွင်ႈၵၢၼ်ပူၵ်းပွင်ၶိုၼ်ႈယႂ်ႇမုၼ်းလႅင်း ၼႂ်းပိုၼ်ႉတီႈ ဢိၵ်ႇပႃးတင်း ငဝ်းလၢႆးပၢင်ဢုပ်ႇဢူဝ်းသွင်ၽၢႆႇ ဢၼ်ပူၼ်ႉမႃးၸိူဝ်းၼၼ်ႉလႄႈသင် ငဝ်းလၢႆးၼႃႈလိၼ် ဢိၵ်ႇတင်းလွင်ႈၵၢၼ်သိုၵ်းၸိူဝ်းၼႆႉၼႆၶႃႈ။ လွင်ႈပၼ်ႁႃၵၢၼ်မိူင်းၸိူဝ်းၼႆႉ ႁႂ်ႈလႆႈဢဝ်လၢႆးတၢင်းၵၢၼ်မိူင်းသေလႄႈ ၵႄႈလိတ်ႈၸႂ်ႉတိုဝ်း လၢႆးၵၢၼ်ယိပ်းၵွင်ႈၵၢင်ႇ ႁႃတၢင်းဢွၵ်ႇၼၼ်ႉ ဢမ်ႇထုၵ်ႇလီႁဵတ်း ႁႂ်ႈမီးသုၼ်ႇလႆႈတႅပ်းတတ်းႁင်းၶေႃလႄႈ သင်ဝႃႈမီးလွင်ႈၽိတ်းမေႃးၵၼ် ၼႂ်းၵႄႈၵၢၼ်တပ်ႉသိုၵ်းသွင်ၽၢႆႇၼႆၵေႃႈ လူဝ်ႇလႆႈဢဝ်လၢႆးတၢင်းဢုပ်ႇဢူဝ်းငူပ်ႉငီႉၵၼ်သေလႄႈ ၵႄႈလိတ်ႈၵၼ်ၵႂႃႇ ၸဵမ်ၸိူဝ်းၼႆႉၼႆၶႃႈ။ လွင်ႈၽွၼ်းပၢင်လွင်ႈငမ်းယဵၼ် ဢၼ်လႆႈမႃးၸိူဝ်းၼၼ်ႉၵေႃႈ လူဝ်ႇလႆႈထိင်းသိမ်းလွင်ႈမၼ်ႈၵိုမ်း ၼင်ႇႁိုဝ်ပေႃးတေသိုပ်ႇလႆႈလွင်ႈၼိမ်သဝ်းၼၼ်ႉ ႁႂ်ႈလႆႈပၵ်းတႃပႂ်ႉတူၺ်းၸွမ်း ၶေႃႈတူၵ်းလူင်းၵိုတ်းတိုၵ်း ဢၼ်သွင်ၽၢႆႇတူၵ်းလူင်းၵၼ်ဝႆႉၼၼ်ႉလႄႈ ႁႂ်ႈၶွတ်ႇၽွတ်ႈၸွမ်း လၢႆၽၢႆႇၵဵဝ်ႇၶွင်ႈ ဢၼ်တေၸၢင်ႈၵႄႈလိတ်ႈပၼ်ႁႃ ဢၼ်ၵဵဝ်ႇၵပ်းလွင်ႈပူၼ်ႉပႅၼ်မၢႆမီႈၸိူဝ်းၼႆႉ ၵမ်းလဵဝ်ၼႆၶႃႈ။ ဝၢႆးသေ မိၼ်းဢွင်ႇလၢႆႇ လႆႈၶိုၼ်းတႅင်ႇတင်ႈတူဝ်မၼ်း ၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇယဝ်ႉ မၼ်းလႆႈၽိတ်ႈမွၵ်ႇဢဝ်ၸုမ်းယိပ်းၵွင်ႈၵၢင်ႇ ၶဝ်ႈဢုပ်ႇဢူဝ်းလွင်ႈငမ်းယဵၼ် ၼႂ်းၶၢဝ်းတၢင်း 100 ဝၼ်းလႄႈ ၼႂ်းလိူၼ်ဢေႇပရႄႇ 20 ဝၼ်း တေႃႇပေႃးထိုင်လိူၼ်ၵျူႇလၢႆႇ 31 ဝၼ်းသေလႄႈ ဝၢႆးၼၼ်ႉ မိူဝ်ႈၼႂ်းဝၼ်းထီႉ 9 လိူၼ်ၸုၼ်ႇ 2026 ၼၼ်ႉၵေႃႈ ၵေႃႇမတီႇၵပ်းသၢၼ် လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လႄႈ လွင်ႈငမ်းယဵၼ် NSPNC ပႃႈတႂ်ႈတပ်ႉသိုၵ်းမၢၼ်ႈ လႆႈႁူပ်ႉထူပ်းၵၼ်တင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ပေႃးဢွၼ်တၢင်းသုတ်းသေယဝ်ႉ ဝၢႆးၼၼ်ႉၵေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်းၸုမ်းမွႆးလီ EAO ၸဵတ်းၸုမ်း ဢၼ်လႆႈလူင်းလၢႆးမိုဝ်းၵိုတ်းတိုၵ်း NCA ဝႆႉ မိူဝ်ႈပူၼ်ႉမႃးၼၼ်ႉသေလႄႈ ဝၢႆးၼၼ်ႉၵေႃႈ ၶိုၼ်းႁူပ်ႉထူပ်းတင်းပႃႇတီႇမႂ်ႇသုင်ၸိုင်ႈတႆး SSPP ထႅင်ႈၼႆၶႃႈ။ တင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼႆႉ ပဵၼ်ၸုမ်းဢၼ်ဢဝ်ငမ်းယဵၼ်ၵၼ်တင်းတပ်ႉသိုၵ်းမၢၼ်ႈသေလႄႈ ၵူၺ်းဢမ်ႇၵႃး ဢမ်ႇပႆႇလႆႈၶဝ်ႈႁူမ်ႈလူင်းလၢႆးမိုဝ်း လိၵ်ႈႁူမ်ႈမၢႆၵၢၼ်ၵိုတ်းတိုၵ်း ပတ်းပိုၼ်ႉတူဝ်မိူင်း NCA ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်းၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ။ ၸုမ်း NCA ၼႆႉၵေႃႈ လႆႈမီးလွင်ႈၵႂႃႇဢုပ်ႇဢူဝ်းၵၼ် ဢွၼ်တၢင်းၵႂႃႇၼႃႈၼႆႉယဝ်ႉၼႆၶႃႈ။ ဝၢႆးၼၼ်ႉၵေႃႈ တၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး လႆႈၶိုၼ်းၵႂႃႇႁူပ်ႉထူပ်းထႅင်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇ RCSS ၼႆၶႃႈ လႆႈမီးလွင်ႈၸတ်းႁဵတ်းပၢင်တၢၼ်းၶႆႇသွင်ၸႄႈဝဵင်း မီးၵူၼ်းၶိုၼ်ႈႁွတ်ႈယူႇ 1906 ၵေႃႉၼႆၶႃႈၼေႃႈ။ ၸွမ်းၼင်ႇၽႅၼ်ၵၢၼ်ၶွင်ႇသီႇၶိုၼ်းၸိုင်ႈတႆး RCSS မီးဝႆႉၼၼ်ႉသေလႄႈ ယူႇတၢင်းၽၢႆႇၸဝ်ႈၼႃႈတီႈ ဢုပ်ႉပိူင်ႇပိုၼ်ႉတီႈ လႆႈဢွၼ်ၵၼ်ၸတ်းႁဵတ်းပၢင်တၢၼ်းၶႆႈ ပၢင်ပၼ်တၢင်းႁူႉၵူၼ်းမိူင်း ၼႂ်းၼႃႈတီႈၵုမ်းၵမ်လႄႈ မီးၵူၼ်းမိူင်းဢွၼ်ၵၼ်ၸူမ်းၶိုၼ်ႈႁွတ်ႈထွမ်ႇငိၼ်းၼမ်တႄႉတႄႉယူႇၼႆၶႃႈ။ မိူၼ်ၼင်ႇ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 6 2026 ၼႆၶႃႈၼေႃႈ လႆႈၸတ်းႁဵတ်းပၢင်တၢၼ်းၶႆႈၵႂႃႇ ၼႂ်းဢိူင်ႇလွႆၶဵဝ် ၸႄႈဝဵင်းမိူင်းၼၢႆးၼႆၶႃႈ မီးၽူႈၶိုၼ်ႈႁွတ်ႈ 938 ၵေႃႉလႄႈ ၼႂ်းဝၼ်းထီႉ 15 လိူၼ်ထူၼ်ႈ 6 2026 လႆႈၸတ်းႁဵတ်းထႅင်ႈတီႈဢိူင်ႇလွႆမွၵ်ႇ ၸႄႈဝဵင်းမွၵ်ႇမႆႇ မီးၽူႈၶိုၼ်ႈႁွတ်ႈယူႇ 968 ၵေႃႉ လႄႈတင်းၽူႈတၢၼ်းၶႆႈပဵၼ်ၸဝ်ႈသြႃႇလူင် ၶေႇမိၼ်ႇတႃႉၼႆၼေႃႈ ယဝ်ႉၵေႃႈ ၸရေးၸၢႆးၼွၵ်ႇၶိူဝ်း လုင်းၸၢႆးမွင်ႇၵျီးသေလႄႈ ႁူဝ်ၶေႃႈပၢင်တၢၼ်းၶႆႈသမ်ႉပဵၼ် လူဝ်ႇလႅၵ်ႈလၢႆႈပၢႆးဝူၼ်ႉ လွၵ်းလိင်ႉပိူၼ်ႈယႃႉႁဝ်း ဢဝ်လၢႆးမုတိတႃႇသေလႄႈ ၽွမ်ႉႁူမ်ႈၵၼ် ပူႇၽုင်းႁႅင်း မေႃႁၵ်ႉပႅင်း ၸင်ႇမီးၵႃႈၶၼ် လွၵ်းၽႅၼ်ပိူၼ်ႈ ပိုၼ်းလႄႈၸိူဝ်ႉၸၢတ်ႈၼႆယူႇ။ တင်ႈတႄႇၼႂ်းဝၼ်းထီႉ 5 တေႃႇထိုင်ၼႂ်းဝၼ်းထီႉ 15 ၶၢဝ်းတၢင်း 10 ဝၼ်းၼႆႉ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်တၢၼ်းၶႆႈ ၼႂ်းၼႃႈတီႈၵုမ်းၵမ်လႄႈ မီးၽူႈၶိုၼ်ႈႁွတ်ႈထွမ်ႇငိၼ်းတင်းမူတ်း 7392 ၵေႃႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 6 2026 ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼႃႇ လႆႈဢွၼ်ႁူဝ်ၸတ်းႁဵတ်းပၢင်တၢၼ်းၶႆႈတီႈၼိုင်ႈ ၼႂ်းဢိူင်ႇဝၢၼ်ႈတူင်ႈ ၸႄႈဝဵင်းၵႃလိသေလႄႈ ၼႂ်းၼၼ်ႉ မီးၵူၼ်းသိုၵ်းၵူၼ်းမိူင်း ၸုမ်းတူင်ႇဝူင်းၵူၼ်းတႆး လႆႈၶိုၼ်ႈႁွတ်ႈၵႂႃႇ မီး 934 ၵေႃႉမိူၼ်ၵၼ်ၼႆၶႃႈ။ ၼႂ်းၼၼ်ႉ ၶုၼ်သိုၵ်းလူင်ၵွၼ်းဝၼ်း ၽူႈၵွၼ်းတပ်ႉၵွင် 996 RCSS/SSA မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၵဵဝ်ႇၵပ်းလွင်ႈငဝ်းလၢႆးယၢမ်းလဵဝ်ၼႆႉ ယႃႇပေသႄႉၼႄးၵၼ် ႁႂ်ႈတႅၵ်ႇယၢႆႈၼႆၼေႃႈ။ ၵၢၼ်ယူႇႁူမ်ႈၸွမ်းၵၼ် လွင်ႈယႃႈမဝ်းၵမ်လႄႈ လွင်ႈၵူၼ်းမိူင်းၵႂႃႇမိူင်းထႆး ၵၢၼ်ၽုၵ်ႇသွမ်ႈ လွင်ႈတေႁဵတ်းဝႂ်တီႈလိၼ် ၵူၼ်းမိူင်းတႆးလူဝ်ႇႁူႉငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ႁႂ်ႈမေႃၶဝ်ႈဢွၵ်ႇႁႃၵၼ် မီးသင်မႃးၵေႃႈ လူဝ်ႇမေႃၸွႆႈထႅမ်ၵၼ် ယႃႇပွႆႇပႅတ်ႈၵၼ်ၼႆၶႃႈ။ ၸရေးၸၢႆးၵေႃႇမိူင်း လႆႈတၢၼ်းၶႆႈၵႂႃႇ ၵဵဝ်ႇၵပ်းလွင်ႈၵၢၼ်လဵပ်ႈႁဵၼ်း ႁႂ်ႈႁဵတ်းၵၢၼ်ပၢႆးၺၢၼ်ႇၼႆၼေႃႈ ႁႂ်ႈမေႃပႂ်ႉပႃးဝႆႉၶူဝ်းၶွင် တေလႆႈမီးဢူၺ်းၵေႃႉလီ လူဝ်ႇမေႃၸႅၵ်ႇၸႂ်ႉငိုၼ်းၶမ်းၶူဝ်းၶွင်ၸဝ်ႈၵဝ်ႇ လွင်ႈယႃႈမဝ်းၵမ်ၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ယင်းမီးထႅင်ႈၸဝ်ႈၶူးပၼ်ႇတိတ မေႃယႃၸၢႆးယွတ်ႈၶမ်းၼႆၶႃႈၼေႃႈ ဢၼ်ပဵၼ်မေႃယႃလိူၼ်ႈလိုၼ်း မေႃယႃၼၢင်းသွႆးလၢဝ် ၸၢႆးၼွင်ငိုၼ်း ႁွင်ႈၵၢၼ်ၽၢႆႇၽုၵ်ႇသွမ်ႈ လႄႈ ၼၢင်းသႅၼ်ပႅင်း ၵေႃႈလႆႈတၢၼ်းၶႆႈပၼ်တၢင်းႁူႉတၢင်းႁၼ်မိူၼ်ၵၼ်ၼႆၶႃႈ။ တင်ႈတႄႇၼႂ်းဝၼ်းထီႉ 5 တေႃႇထိုင်ၼႂ်းဝၼ်းထီႉ 14 လိူၼ်ထူၼ်ႈ 6 2026 ၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈဢွၼ်ႁူဝ်ၸတ်းႁဵတ်းပၢင်တၢၼ်းၶႆႈ တီႈၼႂ်းၸႄႈဝဵင်းၵုၼ်ႁဵင် ၵႃလိ လၢင်းၶိူဝ်း မိူင်းၼၢႆး ၼမ်ႉၸၢင် လႄႈ ၽူႈၶိုၼ်ႈႁွတ်ႈထွမ်ႇငိၼ်း တေမီးယူႇမွၵ်ႈ 5000 ၵေႃႉၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇ RCSS ၶဝ်ၼႆႉၼေႃႈ လႆႈမီးလွင်ႈတူင်ႉၼိုင် လႄႈ လူင်းႁူၺ်းသူၼ်းတုမ် ဢမ်ႇၼၼ်ၵေႃႈ ဢွၼ်ၸႂ်ႁဵတ်းပၢင်တၢၼ်းၶႆႈ လၢႆဢွင်ႈတီႈ ၼႂ်းမိူင်းတႆးပွတ်းၸၢၼ်းၼႆႉၼေႃႈ။ ၼႆႉၵေႃႈတေဝႃႈ မီးၽွၼ်းလီတွၼ်ႈတႃႇၵူၼ်းမိူင်းၼၼ်ႉၶႃႈၼေႃႈ ႁႂ်ႈပေႃးမီးလွင်ႈတၢင်းႁူႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်လႅၵ်ႈလၢႆႈဝၢၼ်ႈမိူင်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႄႈတင်း RCSS ၼႆႉၼေႃႈ ဢွၵ်ႇၶေႃႈပူင် တိုၵ်းသူၼ်းၵူၼ်းမိူင်း ႁၢမ်ႈၵိၼ်ၼမ်ႉၵထွမ်ႉၼႆၶႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 6 2026 တီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢွၵ်ႇၶေႃႈပိုၼ်ၽၢဝ်ႇဝႃႈ တေတႄႇၽဵဝ်ႈၼမ်ႉၵထွမ်ႉ ၼင်ႇၵႃႈယိၼ်းထိုင်လႆႈလႄႈ ၵူၼ်းမိူင်းၵူၼ်းသိုၵ်း ၸိူဝ်းယူႇၼႂ်းၼႃႈတီႈၵုမ်းၵမ် SSPP/SSA ၵေႃႈ တေဢမ်ႇလႆႈၵိၼ်ၼမ်ႉၵထွမ်ႉလႃးလႃးၼႆၶႃႈ။ ၵူၼ်းသိုၵ်းဢမ်ႇၼၼ် ၵူၼ်းမိူင်းၵေႃႉလႂ်သေဢမ်ႇဝႃႈၼႆၼေႃႈ ၸိူဝ်းယူႇၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၵုမ်းၵမ်ၼၼ်ႉၼႆၶႃႈ တိုၼ်းတေဢမ်ႇလႆႈၸႂ်ႉၵိၼ် တေဢမ်ႇလႆႈတေႃႉသူင်ႇၵႂႃႇမႃးသိုဝ်ႉၶၢႆတေႃႇၵၼ် တေဢမ်ႇလႆႈၽုၵ်ႇၵဵပ်းဝႆႉလႃးလႃးဝႃႈၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇ SSPP ၼၼ်ႉ ဢွၵ်ႇဝႆႉၵဵဝ်ႇၵပ်းဝႆႉလွင်ႈႁၢမ်ႈၵိၼ်ၸႂ်ႉၼမ်ႉၵထွမ်ႉၼၼ်ႉ ၸႅင်ႈလႅင်းဝႆႉပႃးထႅင်ႈဝႃႈ ၼင်ႇႁိုဝ်တေဢမ်ႇလႆႈပဵၼ်ပၼ်ႁႃၵၼ်ၼၼ်ႉ ၽူႈလႂ်ၽႂ်မီးဝႆႉၼမ်ႉၵထွမ်ႉၵေႃႈ တေလႆႈဢဝ်ဢၢပ်ႈပၼ်တီႈၽူႈမီးပုၼ်ႈၽွၼ်းဢၼ်ၵဵဝ်ႇၶွင်ႈၽႂ်မၼ်းၵႂႃႇ။ ၵေႃႉလႂ်ၸႂ်ႉတိုဝ်းသိမ်းဝႆႉသေ တေႃႉသူင်ႇၵႂႃႇမႃးႁဵတ်းၵၢၼ်သိုဝ်ႉၶၢႆတေႃႇၵၼ်ၸိုင် တေထုၵ်ႇဢဝ်လွင်ႈၺႃးတူတ်ႈတၢမ်ႇတူၵ်းၶွၵ်ႈလႄႈ ႁဵတ်းၵၢၼ်ၵႅမ်တင်းတၢမ်ႇငိုၼ်းၸိူဝ်းၼႆႉၵႂႃႇၼႆၶႃႈ။ ၸိူင်ႉၼႆၵူၺ်းၼင်ႇၵဝ်ႇၼႆၶႃႈၼေႃႈ ၼႂ်းဝၼ်းထီႉ 5 လိူၼ်ထူၼ်ႈ 6 2026 ၼၼ်ႉၵေႃႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉၶႃႈ လႆႈပူင်ၶေႃႈၸီႉသင်ႇ လူင်းၼႂ်းၼႃႈတီႈၵုမ်းၵမ်တင်းသဵင်ႈ ႁႂ်ႈၽူႈမီးပုၼ်ႈၽွၼ်း ၸွမ်းၵိၵ်ႉလၢၼ်ႇၼႆႉၼေႃႈ ၵူတ်ႇထတ်းၶူဝ်းၵုၼ်ႇၵႃႉတၢင်းၶၢႆ ဢၼ်တေႃႉသူင်ႇၶဝ်ႈဢွၵ်ႇၼၼ်ႉသေလႄႈ သင်ႇၵူတ်ႇထတ်းၺႃး ၽူႈတေႃႉသူင်ႇၵထွမ်ႉၸိုင် တေတီႉၺွပ်းသႂ်ႇၶွၵ်ႈလႄႈ တႅပ်းတတ်းတၢမ်ႇၸွမ်းၼင်ႇပၵ်းပိူင် ယႃႈမဝ်းၵမ်လႄႈ တၢမ်ႇမီးဝႆႉၸိူဝ်းၼၼ်ႉၼႆၶႃႈ။ ၼႂ်းပီ 2023 ၼၼ်ႉၼႆၼေႃႈ ၸၢတ်ႈၸိုင်ႈလုမ်ႈၾႃႉ ႁွင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် တႃႇၸဝ်ႈဝတ်ႉ UNODC ပိုၼ်ၽၢဝ်ႇဝႃႈ တူၼ်ႈၵထွမ်ႉၼႆႉ လုမ်ႈၾႃႉမၵ်းမၢႆပဵၼ်ၼႂ်းသႅၼ်းယႃႈမဝ်းၵမ်လႄႈ ပဵၼ်ဢၼ်ၽိတ်းမၢႆမီႈ ဝႃႈၼၼ်သေတႃႉ ၼႂ်းပီ 2020 လူင်ပွင်ၸိုင်ႈထႆး ပိုၼ်ၽၢဝ်ႇ ထွၼ်သဵၼ်ႈၸိုဝ်ႈတူၼ်ႈၵထွမ်ႉ ဢွၵ်ႇၼႂ်းသဵၼ်ႈသၢႆမၢႆ သႅၼ်းယႃႈမဝ်းၵမ်သေလႄႈ ပၼ်ၵူၼ်းမိူင်းၽုၵ်ႇလႆႈပဵၼ်တၢင်းၵၢၼ်ၵႂႃႇၼႆၶႃႈ။ ၼႂ်းပီ 2005 ၼၼ်ႉၼႆၶႃႈၼေႃႈ မိူင်းႁူမ်ႈတုမ် ယၢမ်ႈပိုၼ်ၽၢဝ်ႇဢွၵ်ႇဝႃႈ တူၼ်ႈၵထွမ်ႉ ယူႇၼႂ်းသႅၼ်းၸိူဝ်ႉယႃႈမဝ်းၵမ်ၼႆသေတႃႉ ၽၢႆႇၸဝ်ႈၼႃႈတီႈပလိၵ်ႈ လႄႈ ၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်လူင်ပွင်ၸိုင်ႈ ဢမ်ႇတွၼ်ႉလူင်းၵႂၢတ်ႇလၢင်ႉၽဵဝ်ႈမူၺ်ႉမႃးတႄႉတႄႉၼႆၶႃႈၼေႃႈ။ မိူၼ်ၼင်ႇ ၼႂ်းမိူင်းတႆးၼႆႉ တူၼ်ႈၵထွမ်ႉၼႆႉ မၼ်းႁႃယၢပ်ႇဝႆႉၼႆၶႃႈၼေႃႈ။ ၶႃႈၵေႃႈဢမ်ႇယၢမ်ႈႁၼ်ႁေပွၵ်ႈၼႆၶႃႈ။ ၵူၺ်းၵႃႈ ၼႂ်းမိူင်းထႆးၼႆႉ ၼမ်တႄႉတႄႉၼႆၶႃႈ။ မိူၼ်ၼင်ႇပွတ်းတႂ်ႈၸိူဝ်းၼႆႉတႄႉ တူၼ်ႈမၼ်းၶႂ်ႈဝႃႈ မီးၼႂ်းဝၢင်းႁိူၼ်းၵူၼ်းမိူင်းၼၼ်ႉၶႃႈၼေႃႈ။ မၼ်းၶဝ်ၽုၵ်ႇဝႆႉ မိူၼ်ၸိူင်ႉၼင်ႇ မၢၵ်ႇမူင်ႈမၢၵ်ႇလၢင်းၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႅၵ်ႈ သူင်ၶႃႈ။